လၢႆလၢႆၵေႃႉ ၵႆႉဝႃႈ ပေႃးဝႃႈဝႆႈၽြႃးၼႆၼႆႉ ႁဝ်းတေလႆႈဝႆႈသင်လၢႆလၢႆၼႆၶႃႈဝႃႈၼေႃႈ။ မၢင်ၵေႃႉၵေႃႈ တေလွတ်ႈပထၢၼ်းၼႆၶႃႈၼေႃႈ၊ မၢင်ၵေႃႉတေဝႆႈလၢႆလၢႆမဵဝ်းၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ပီႈၼွင်ႉ ပီႈပႃႈၼႃႉဢႃလုင်းၶဝ် ဢမ်ႇႁူႉဝႃႈ တေလွတ်ႈဢၼ်လႂ် ဢမ်ႇၼၼ်ၵေႃႈ ဢမ်ႇမေႃတႃႇတေသွၼ်ၼႆၵေႃႈ လိၼ်ႉၶႅင် ဢမ်ႇမိူၼ်မိူဝ်ႈၵေႃႉလဵၵ်ႉယဝ်ႉၼႆၸိုင် ၼပ်ႉယမ်ပၼ် သရၼၵုင်ႇသၢမ်ပႃး ၵုင်ႇတေႃႇႁႃႈပႃးၼႆၶႃႈၼေႃႈ။ ၶႃႈတေဝႃႈ ပေႃးၵၢင်ၶမ်ႈ ပေႃးဝႃႈၶႃႈ တႆႈတဵၼ်းယဝ်ႉၶႃႈ တေဝႃႈ ပုတ်ႉထံ ပူႇၸေႇမိ၊ ထမ်ႇမံ ပူႇၸေႇမိ၊ သင်ႇၶံ ပူႇၸေႇမိ။ ၸင်ႇၶိုၼ်းဝႃႈ ၼပ်ႉယမ်ထိုင် ၸင်ႇၵၼ်ႇတေႃး ရတၼႃႇၸဝ်ႈသၢမ်ပႃး၊ ရတၼႃႇၸဝ်ႈသၢမ်ပႃးၼၼ်ႉ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ ၼႆၶႃႈၼေႃႈ။ ဢၼ်ၼႆႉယဝ်ႉဢေႃႈ ၼႆ ႁဝ်းၸင်ႇၶိုၼ်းဝၢင်းႁူဝ်ႁဝ်းဝႆႈလူင်းၵႂႃႇႁႄႉၼႆ ၸင်ႇၶိုၼ်းဝႃႈ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ပေႃးယဝ်ႉၼႆဢေႃႈ ၼႆ ၶိုၼ်းဝႃႈ ပုတ်ႉထၵုင်ႇၼေႃး ဢၼၼ်ႇတေႃး၊ ထမ်ႇမၵုင်ႇၼေႃး ဢၼၼ်ႇတေႃး၊ သင်ႇၶၵုင်ႇၼေႃး ဢၼၼ်ႇတေႃး၊ မႃႇတႃႇပိတုၵုင်ႇၼေႃး ဢၼၼ်ႇတေႃး၊ ဢႃႇၸႃႇရိယၵုင်ႇၼေႃး ဢၼၼ်ႇတေႃး၊ ပၺ်ႇၸၵုၼႃႇ ဢႁံ ဝၼ်ႇတႃႇမိ သပ်ႉပတႃႇ ၼႆၶႃႈၼေႃႈ။ ဝၢင်းႁူဝ်ဝႆႈၵႂႃႇ ပေႃးယဝ်ႉဢေႃႈ ၼႆ တွၼ်ႈတႃႇၵူၼ်းတီႈၼပ်ႉယမ်ၵူႈၵႂၢႆး ၸဝ်ႈသီႇဝလီၶႃႈၼေႃႈ။ ၼင်ႇၶိုၼ်းမႃးလၢတ်ႈၼႃႇ ၼင်ႇၶိုၼ်းမႃးလၢတ်ႈႁေႃးဝႃႈ ပုတ်ႉထံ ပုတ်ႉထေႃး သီႇဝလီၸ ထမ်ႇမံ ထမ်ႇမေႃး သီႇဝလီၸ သင်ႇၶံ သင်ႇၶေႃး သီႇဝလီၸ ထေႇရသ ဢၼုၽႃႇဝေၼ သပ်ႉပေႇ ႁေႃးတု လႃႇထံ ပိယမမ ၼႆၼေႃႈ။ ၶိုၼ်းဝႃႈၼႆ ဢၼ်ၼၼ်ႉၼႆႉ ၶဝ်လၢတ်ႈတႅမ်ႈဝႆႉဝႃႈ ၼႂ်းပပ်ႉၼၼ်ႉဝႃႈ 37 ၵမ်းၼႆၶႃႈဢေႃႈ။ တႄႇဝႃႈ ၼၢင်းမျႃႉတႄႉၵေႃႈ လွတ်ႈသၢမ်ၵမ်းၵူၺ်းၶႃႈၼႃႇ။ ပေႃးၼႆယဝ်ႉဝႃႈၼႆ ႁဝ်းၶိုၼ်းမႃးဝႆႈၼေႃႈ။ ပေႃးဝႃႈႁဝ်းလူႇၼမ်ႉလူႇမွၵ်ႇ ဢမ်ႇၼၼ်ၵေႃႈ လူႇတဵၼ်းၼႆ ႁဝ်းၵေႃႈဝႃႈ ၼႆ ဢၼ်ဝၼ်းမိူဝ်ႈၼႆႉ ၶႃႈလႆႈလူႇတဵၼ်းႁွမ် တဵၼ်းတႆႈၾႆးလႅင်း ယဝ်ႉၵေႃႈ ၼမ်ႉၵတ်းၼမ်ႉယဵၼ် ဢၵျူဝ်းတၢင်းလီမၼ်း ႁႂ်ႈလႆႈပဵၼ်တႃႇၼလီ တႃႇၼမျၢတ်ႈသေၵမ်းလူၺ်ႈတႃႉၼေႃႈ။ ပေႃးၼႆယဝ်ႉဢေႃႈ ၼႆ ႁဝ်းၵေႃႈမႃး မၢင်ၵေႃႉၵေႃႈ ပေႃးမေႃလွတ်ႈၽၢႆႇပႃႇလိၵေႃႈ တေလွတ်ႈၽၢႆႇပႃႇလိၼႃႇ လူႇၼမ်ႉလူႇတဵၼ်းၼႆႉၼႃႇ။ ပေႃးမေႃၼႆၵေႃႈ ၵၢင်ၼႃႈၵၢင်ၸႂ်ႁဝ်း မေႃႁဝ်းၵေႃႈ သူးတွင်းႁေ ဝႆႈၵႂႃႇႁႂ်ႈၼႆၼေႃႈ။ ပေႃးယဝ်ႉၼႆဢေႃႈ ၼႆ ႁဝ်းၵေႃႈ ဝႆႈၵုသူဝ်ႇပၼ်ၼေႃႈ။ ဝႆႈၵုသူဝ်ႇပၼ် ပီ ၸဵမ်ၽီၸဵမ်သၢင် ၸဵမ်သတ်ႉတဝႃႇတင်းလၢႆ ၸဵမ်ၽီပႂ်ႉၼမ်ႉတီႈၵိၼ် ၽီပႂ်ႉလိၼ်တီႈယူႇ ၽီပႂ်ႉၸဝ်ႈတီႈၸဝ်ႈတၢင်း ၽီပႂ်ႉႁွင်ႈ ၽီပႂ်ႉၼႂ်းႁူင်းၵၢၼ် ၽီပႂ်ႉတူဝ်ၵဝ်ၶႃႈ ၽီပႂ်ႉႁွင်ႈၵဝ်ၶႃႈ ၼႆၶႃႈၼႃႇ။ ယဝ်ႉၵေႃႈ ၵူၼ်းတင်းလၢႆ ၸဵမ်ၵူၼ်းယိင်း ၵူၼ်းၸၢႆးတွၼ်ႇ ၵူၼ်းၼုမ်ႇ ၵူၼ်းၼုမ်ႇ ၵူၼ်းထဝ်ႈ ၸဵမ်ၵူၼ်းႁၵ်ႉၵူၼ်းၸင်းၵဝ်ၶႃႈတင်းလၢႆ ၸဵမ်ၵူၼ်းယူႇႁိမ်းႁွမ်းၵဝ်ၶႃႈ ၼႆတင်းသဵင်ႈ ၵူႈၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသႄႉသႃႇ ၽိတ်းၶဵၼ်သၢင်ႈလၢင်း မႆႈၸႂ်ၵၢင်လွတ်ႈ တၢင်းလွင်ႈတုၵ်ႉၶ ၼႆၶႃႈၼေႃႈ။ ပေႃးဝႃႈႁဝ်းဝႃႈ ႁဝ်းၶိုၼ်းဝႃႈ သတ်ႉတဝႃႇတင်းလၢႆ ၸဵမ်တူဝ်မိၼ်တူဝ်ၵၢၼ်း တူဝ်မိၼ်ၵၢင်ႁၢဝ် တူဝ်လဝ်းၵၢင်မိူင်း တူဝ်ယူႇၼႂ်းၼမ်ႉ တူဝ်ယူႇၼႂ်းၼမ်ႉ တူဝ်ယူႇၼႂ်းလိၼ် တူဝ်ယူႇၼႂ်းလိၼ် သတ်ႉတဝႃႇ ဢၼ်ယူႇၼႂ်းႁူင်းၵၢၼ်ၵဝ်ယူႇၼႆႉတင်းသဵင်ႈ ဢၼ်ယူႇႁိမ်းႁွမ်းၵဝ်ၶႃႈတင်းသဵင်ႈ ဢၼ်ယူႇၼႂ်းႁိမ်း တီႈဢၼ်ၵဝ်ၶႃႈသဝ်းတင်းသဵင်ႈၼႆႉၼေႃႈ။ ၵူႈၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသႄႉသႃႇ ၽိတ်းၶဵၼ်သၢင်ႈလၢင်း မႆႈၸႂ်ၵၢင်လွတ်ႈ တၢင်းလွင်ႈတုၵ်ႉၶ ႁႂ်ႈလွတ်ႈၽေးဢိၵ်ႇ ၽေးယၢၵ်ႈ ၽေးလၢၵ်ႈၼၢၵ်ႈ ၽေးသိုၵ်း ၽေးသိူဝ် ၽေးၼမ်ႉ ၽေးၼႆး ၽေးၽိုၼ်း ၽေးၾႆး ၽေးတၵႃႉ ၽေးသိုၵ်း ၽေးၵူၼ်းလၵ်ႉၵူၼ်းၸူၼ်ၼႆၶႃႈၼေႃႈ။ ၽေးလေႃးၵႃႇလူင်တင်းသဵင်ႈ ႁႂ်ႈၵႆၵၢင်ၵၼ် ႁႂ်ႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်း ၵူႈတူၼ်ၵူႈပႃး ၵူႈတူဝ်သေၵမ်းလူၺ်ႈတႃႉၼေႃႈ ၼႆၼေႃႈ။ ဝၢင်းၼႆၶႃႈ။ ပေႃးၵူၼ်းၼႆႉ ယၢတ်ႇၼမ်ႉၼႆၵေႃႈ ၶိုၼ်းဢဝ်ၵေႃႈ လၵ်ႉၼမ်ႉမၼ်းၵႂႃႇယၢတ်ႇႁႂ်ႈၼႆၼႃႇ ပဵၼ်ၵၢင်ၼႂ်ၶႃႈၼေႃႈ။ ၵၢင်ၼႂ်ႁဝ်းမေႃယွၼ်းသူးၶႃႈၼႃႇ။